ဝႃႉလႄႈတႆး ႁဝ်းပဵၼ်ၸႂ်လဵဝ်ၵၼ်ၶႃႈ။ ဝႃႉယႃႇပႆထႅင်ႈလိၵ်ႈတႆး၊ တႆးၵေႃႈယႃႇထႅင်ႈလိၵ်ႈဝႃႉၶႃႈၼေႃႈ။ မိူဝ်ႈလဵဝ်ၼႆႉ တႆးလႄႈဝႃႉ တေလႆႈပဵၼ်ၸုမ်းလဵဝ်ၵၼ်ၵူၺ်းဢေႃႈ၊ တေလႆႈပဵၼ်ၸႂ်လဵဝ်ၵၼ်ၵူၺ်းၶႃႈ။ ၸိူင်ႉႁိုဝ်ၼႆ ဝႃႉယႃႇထႅင်ႈလိၵ်ႈတႆး ဢၼ်ဝႃႈၼၼ်ႉ မူၼ်ႈတၢင်းၼႆႉ ပိူၼ်ႈႁဵတ်းၵၢၼ်မိူင်း ၵၢၼ်ပၢႆးမိူင်းၼႆႉ ပိူၼ်ႈယိပ်းလိၵ်ႈတႆး။ ဢွၼ်တၢင်းၽူင်းပႆႇမႄးၼႆႉ ဢွၼ်တၢင်းပိူၼ်ႈသိုၵ်းသၢမ်မိူင်းၶႄႇၼႆႉ ပိူၼ်ႈယိပ်းလိၵ်ႈတႆးလၢႆလၢႆၵူၺ်းၶႃႈ။ လိၵ်ႈဝႃႉၵေႃႈ မၼ်းပႆႇမီးၶႃႈ မူၼ်ႈတၢင်းတႄႉ။ မိူဝ်ႈလဵဝ်တႄႉမီးယူႇ။ မိူၼ်ၼင်ႇဝႃႈ ဝၼ်းၼၼ်ႉလႄႈဝၼ်းၼႆႉ ပိူၼ်ႈတႅမ်ႈလိၵ်ႈပၼ်ၵၼ်ၼႆႉ မိူၼ်တၢင်းၼႆႉ ပိူၼ်ႈယိပ်းလိၵ်ႈတႆးၵူၺ်းၶႃႈ။ လိူဝ်သေၼၼ်ႉၵေႃႈ တႆးၵေႃႈယႃႇထႅင်ႈလိၵ်ႈဝႃႉၶႃႈ။ ၵွပ်ႈၸိူင်ႉႁိုဝ်ၼႆ တႆးၼႆႉၵႆႉဝႃႈ ဝႃႉဢမ်ႇမီးမိူင်းၼႆဝႃႈ ယႃႇပေဝႃႈၸိူင်ႉၼၼ်ၶႃႈ၊ မၼ်းပေႃးလီထွမ်ႇၶႃႈ။ ၽႂ်ၶႂ်ႈၵုမ်းၵမ်ဝႆႉၵေႃႈ ဢမ်ႇပဵၼ်သင်၊ ႁႂ်ႈႁဝ်းၵူၼ်းမိူင်းယူႇလီၵူၺ်းၶႃႈ။ ယႃႇႁႂ်ႈႁဝ်းၵူၼ်းမိူင်းသုၵ်ႉသၵ်ႉ ပၢႆႈသိုၵ်းတိၵ်းတိၵ်း ဢမ်ႇလႆႈဢႃႈ။ ႁႂ်ႈပဵၼ်ၶိူဝ်းသင် ၵုမ်းၵမ်ဝႆႉၵေႃႈ ဢမ်ႇပဵၼ်သင်ၶႃႈ။ တႆးၵေႃႈ ၵႆႉဝႃႈ ဝႃႉဢမ်ႇမီးမိူင်းၼႆၵေႃႈ ပဵၼ်သင် ယႃႇၸႂ်လမ်။ ႁဝ်းယူႇတီႈလႂ်ၵေႃႈလႆႈယူႇ ဢမ်ႇပဵၼ်သင်။ မိူၼ်ၼင်ႇတၢင်းႁူဝ်ပၢင်ႇ တၢင်းယၢၼ်းၸိူဝ်းၼႆႉ ပေႃးဢမ်ႇပဵၼ်ဝႃႉမႃးၵုမ်းၵမ်ဝႆႉမိူဝ်ႈလဵဝ် မႃးထိင်းဝႆႉၵေႃႈ မၼ်းတေပဵၼ်သိုၵ်းၵူဝ်းၵၢင်ႉႁႃႉ သိုၵ်းၶၢင်ႁႃႉ သိုၵ်းလွႆႁႃႉ သိုၵ်းမၢၼ်ႈႁႃႉ ႁိုဝ်ၵေႃႈ မၼ်းတေမႃးသုၵ်ႉသၵ်ႉယူႇ။ ဝႃႉၵေႃႈ ယႃႇထႅင်ႈလိၵ်ႈတႆး ၵွပ်ႈပိူဝ်ႈဝႃႈ မူၼ်ႈတၢင်းၼႆႉ ပိူၼ်ႈယိပ်းၵႂၢမ်းတႆးလႄႈ လိၵ်ႈတႆး ႁဵတ်းၵၢၼ်ပၢႆးမိူင်း ပၢတ်ႈဢူႈမႄႈႁဝ်းၶဝ်ၶႃႈ။ ပိူၼ်ႈယိပ်းလိၵ်ႈၶႄႇၼႆႉ မိူဝ်ႈလဵဝ်ၼႆႉ မၼ်းပႆႇပေႃးႁိုင်ၶႃႈ။ တိုၵ်ႉမီး 10 ပီပၢႆၵူၺ်း။ ဢေႃႈ မႂ်ႇသုင်ၶႃႈ။